မႂ်ႇသုင်ၶႃႈ။ ၶႃႈၸၢႆးၸွမ် ၶျွင်ႈတႆးထွၵ်ႉၶႃႈ။ ၵူၼ်းတီႈၶဝ်ႈမႃးတူၺ်းမႂ်ႇမႂ်ႇ ပေႃးပႆႇလႆႈ သပ်ႉသၶရၢႆႉ ၵေႃႈ ၾၢၵ်ႇ သပ်ႉသၶရၢႆႉ ဝႆႉပၼ်ၵမ်းၶႃႈၼႃႈ။ ယဝ်ႉ ၵူၼ်းတီႈ သပ်ႉသၶရၢႆႉ ဝႆႉၵေႃႈ ယိၼ်းၸူမ်းၼမ်ၶႃႈ။ မိူဝ်ႈလဵဝ် ႁဝ်းၽွင်ႈမႃးလႄႇတီႈ ပိူၼ်ႈႁွင်ႉဝႃႈ မႄႈၵမ်းပွင်းၶႃႈ။ မိူဝ်ႈၼႆႉၵေႃႈ ၵူၼ်းၼမ်တႄႉ မိူဝ်ႈၼႆႉပဵၼ်ဝၼ်းဢႃးတိတ်ႉၶႃႈၼႃႈ။ မီးယၢင်ႇလၢႆၼႆႉ ႁဝ်းၽွင်ႈၵႂႃႇတူၺ်း။ မိူဝ်ႈၼႆႉ ပႃးတႃႈၵွင်ႈသုၼ်ႇတူဝ်မႃးၵွင်ႈဢႃႈ မႃးၼႆႉၼေႃႈ။ ဢေႃႈၶႃႈပီႈ။ ဢူဝ်ႇၶေႇ ၶႃႈ။ ၸၢႆးၸွမ်လႅင်းၶႃႈ။ ဢေႃႈၶႃႈ။ မႃး မိူဝ်ႈၼႆႉပဵၼ် တေမႃးပဵၼ်ၵူၼ်းၵဵပ်းၽၢပ်ႈပၼ်တၢင်းလင်ၶႃႈ။ ပႆၵဵပ်းတၢင်းလင်မိူဝ်ႈၼႆႉၶႃႈၼေႃႈ။ ၵဵပ်းတၢင်းလင်ၼႆႉၼႃႇ မႃးၼႃႈၼႃႇ မႃးၼွင်ႉၵႂႃႇမႃး။ ၶႃႈ ၸႂ်ႈ။ ဢေႃႈ ၵေႃႈ ႁဝ်းပႆလူင်းမႃး မၼ်းၵေႃႈပဵၼ်ၵုင်းႁဵတ်းၼင်ႇဝႆႉၼႃႇ၊ ပႆလူင်းမႃးၼႆႉ ၶႃႈၼႆႉ လူင်းမႃးၼႆႉ တၢင်းတႂ်ႈၼႆႉ ၵူၼ်းၼမ်ၼႃႇ၊ ၵူၺ်းၼႃႇ ၶႃႈတေဢမ်ႇပေႃးလၢတ်ႈၼမ်ၼႃႇ ၶႃႈ ဢၼ်ၼႃႇပိူၼ်ႈ ယဝ်ႉ ယွၼ်ႉဝႃႈ မႆႉႁဝ်းမၼ်းပဵၼ်မႆႉသၢႆ ၵူဝ်ပိူၼ်ႈၽႄႈၽႅတ်ႈမႃးၼႆႉ မၼ်းတေတိူဝ်ႉပိူၼ်ႈၶႃႈ။ ယွၼ်ႉဝႃႈၼၼ်ၼႃႇ ၶႃႈတေဢမ်ႇပေႃးလၢတ်ႈၼမ် ဢဝ်မိူဝ်ႈၼႆႉ လၢတ်ႈၼမ်ၵႂႃႇၼႃႇ ၶၼ်ၼႆႉၼႃႇ။ မႃး ႁဝ်းတေႁွင်ႉၵၼ်တူၺ်း တေမီးလၢၼ်ႉၶဝ်ႈသွႆးၶႃႈ ႁိုဝ်ဝႃႈပဵၼ်တၢင်းၵိၼ်ၼမ်ၼမ်ၼႆၵေႃႈ ႁႂ်ႈႁွင်ႉၵၼ်တူၺ်း မီးယၢင်ႇလၢႆၼႆႉ။ ဢေႃႈၶႃႈ ယွၼ်ႉဝႃႈၵူၼ်းၼမ်ၼႃႇလႄႈ ဢၼ်ပဵၼ် ႁဝ်းဢမ်ႇလႆႈၸႂ်ႉမႆႉ ဢၼ်ပဵၼ်သၢႆၼႆႉၵေႃႈ မၼ်းတေယုင်ႈယၢၵ်ႈၼႃႇၶႃႈၼႃႇ။ ယွၼ်ႉဝႃႈၼၼ်လႄႈ ပၼ်ႁၼ်ႁၢင်ႈၶႃႈဝႃႈ ႁဝ်းတေတူၺ်းပႅတ်ႈၶႃႈ ဢၼ်ပဵၼ်မႃးလီၼႆႉၶႃႈ။ ဢူဝ်ႈ တၢင်းၼိူဝ်ၼႆႉပဵၼ်လၢၼ်ႉ ပိူၼ်ႈၶၢႆၶဝ်ႈၽၵ်း ၵႃႇၾႄႇ ယဝ်ႉၵေႃႈ ၵူၺ်ႇတဵဝ် ၵူၼ်းမႃးလီၼႃႇ မၼ်းၼႆႉပဵၼ်ဝၼ်းဢႃးတိတ်ႉ။ ထၢႆႇတီႈပုၼ်ႉႁႃႉ။ ဢူဝ်ႇၶေႇ တီႈႁဝ်းထၢႆႇမိူဝ်ႈၼၼ်ႉႁႃႉ။ ႁဝ်းထၢႆႇၶိုၼ်း ႁဝ်းၶိုၼ်းမႃးဢဝ်ပီၵၢႆၵပ်းပီၼႆႉ မႃးထဵပ်ႈၵၼ်ၼႆႉ။ ဢူဝ်ႇၶေႇ ၵမ်းႁဝ်းၼႆႉၵေႃႈ ထၢႆႇႁူပ်ႉၵမ်းၶႃႈၼႃႈ။ ၸိူင်ႉဝႃႈ ၶႃႈဢမ်ႇၸၢင်ႈၼႄႁၢင်ႈ မိူဝ်ႈၼႆႉ ႁဝ်းတေလၢတ်ႈတီႈၼႆႈၵေႃႈၶႃႈ။ ၵေႃႈပၼ်ထၢႆႇႁူပ်ႉၼႃႈ မိူဝ်ႈၼႆႉပၼ်ထၢႆႇႁူပ်ႉ ၵူၼ်းၼမ်ၼႃႇႁႃႉ။ မိူဝ်ႈၼႆႉ ယဝ်ႉၵေႃႈပဵၼ်ဝၼ်းဢႃးတိတ်ႉၼေႃႈ ဝၼ်းလိုဝ်ႈ ဝၼ်းသဝ် ဝၼ်းႁေႃးလီႇတေး။ ၼၼ်ႉၼႆႉ ထၢႆႇၼႆႉမႃး ထၢႆႇလီၼႃႇ။ ႁႃႉ ၼႆႉႁႃႉ ၼႆႉႁႃႉ မႃးၸူး ဢၼ်ၼႆႉၵေႃႈ တေပဵၼ်ၶူဝ်းၸၢဝ်းၶဵင်းမႆႇၼႃႇၶႃႈ။ ၼႆႉ ပဵၼ်သိူဝ်ႈၽႃႈသိူဝ်ႈၶူဝ်းၵူၼ်းၶဵင်းမႆႇ။ ဢဝ်သီလိူင်ဢၢႆႈတူဝ်ၼႆႉမႃး။ ၼႆႉပဵၼ်သိူဝ်ႈၽႃႈသိူဝ်ႈၶူဝ်းၵူၼ်းတၢင်းၶဵင်းမႆႇၶႃႈၼႃႇ ၵူၼ်းလွႆ။ ႁႂ်ႈမၼ်းၵေႃႈမီးၵေႃႈထၢႆႇမႆႈ။ မႃးပိုတ်ႇႁွင်ႈၼႃႇ။ ပိုတ်ႇလႃႈ။ မိူဝ်ႈၵႆႈၼႆႉ တင်ႈတႄႇၼႆႉ ႁဝ်းဝႃႈ ႁဝ်းဢၢင်ႈၵႂႃႇလႄႇၵိၼ်တူၺ်း ပႅပ်ႇ ၵိၼ်ၶဝ်ႈၵိၼ်ၽၵ်းႁႂ်ႈၼႆၵေႃႈၼႃႇဝႃႈ မၼ်းၼၼ်ႉၼႃႇ ပဵၼ်ၵူၼ်းၼမ်ၼႃႇၼႃႇ ယဝ်ႉႁဝ်းဢမ်ႇၸၢင်ႈႁဵတ်းဢႃႈ ယဝ်ႉၵေႃႈဢမ်ႇၸၢင်ႈထၢႆႇလီလီ ႁဝ်းတေၽွင်ႉၵႂႃႇလီထႅင်ႈတီႈၶႃႈ မၼ်းပဵၼ်ႁိူၼ်းတီႈပိူၼ်ႈႁဵတ်းဝႆႉၼိူဝ်တူၼ်ႈမႆႉၼႃႇ ယဝ်ႉပိူၼ်ႈတေပိုတ်ႇလၢၼ်ႉၵႃႇၾႄႇ ႁဝ်းတေၽွင်ႉၵႂႃႇတူၺ်းၼႃႇၶႃႈ ၵမ်းပႆႇတူၺ်းၸွမ်းၵၼ်။ မိူဝ်ႈၵႆႈ ႁဝ်းဢၢင်ႈၵႂႃႇလၢၼ်ႉၵႃႇၾႄႇၵူၺ်းၼႃႇ ပိူၼ်ႈဝႃႈ ႁၼ်ပိူၼ်ႈတႅမ်ႈဝႆႉ တီႈၼႆႈပဵၼ်ၼမ်ႉရႄႈထမ်ႇမၸၢတ်ႈဢႃႈ။ ပေႃးမိူင်းႁဝ်း ပိူၼ်ႈႁွင်ႉၼမ်ႉယၢင်ႇၼႆၼႃႇ ၼမ်ႉလိၼ် ပဵၼ် ၼမ်ႉၸႅတ်ႈၸၢင်ႇ။ ၼမ်ႉၸႅတ်ႈၸၢင်ႇ။ ႁဝ်းၵိၼ်ၸၢမ်းတူၺ်းၼေႃႈ ဝႃႈတီႈမိူၼ်ႁိုဝ်ဝႃႈ ပိူၼ်ႈဝႃႈၼႆႉ ၼမ်ႉရႄႈထမ်ႇမၸၢတ်ႈၼႆႉ မိူၼ်ႁိုဝ်ဝႃႈ ပေႃးၼႂ်းသႅဝ်ႇဝႅၼ်ႇၼႆႉ ပိူၼ်ႈၶၢႆၵၼ်ဢႃႈၼႃႇ ပေႃးၼမ်ႉရႄႈၼႆႉၼႃႇ ၼိုင်ႈၶူတ်ႇ 30-40 ပုၼ်ႉဢိူဝ်ႈ ၼႆႉၵိၼ်ၾရီးၶႃႈ။ မၼ်းပဵၼ် ပေႃးဝႃႈသိုဝ်ႈသိုဝ်ႈၵေႃႈ ပဵၼ်ၼမ်ႉႁူၺ်ႈၼမ်ႉလွႆ ၸိူင်ႉမိူင်းႁဝ်းၼၼ်ႉၼႃႇ ဢမ်ႇၸႂ်ႈယၢင်ႇၵေႃႈ ပေႃးၼၼ် ၼၼ်ႉတဵမ်ဢိတ်းၼႆ ပႂ်ႉၵမ်းၼႃႇ။ မႆႉၼၼ်ႉတႄႉ မၼ်းလီႁဵတ်း လႆႈငိၼ်းသဵင်ၵိၼ်ၼမ်ႉမၼ်းၼေႃႈ။ ၵေႃႈၼမ်ႉလိပ်းဝႆႉဝႃႈ ဢမ်ႇမီးယၢင်ႇလီ တႄႉၵိၼ်တူၺ်းၼႃႇ။ ဢေႃႈ ၽႂ်တုၵ်ႉယဝ်ႉၼႆႉ ဢေႃႈ ၵေႃႈၼၼ်ႉ ဝၢၼ်ဝၢၼ်ဝႃႈ။ ၸၼ်ႉၵႂႃႇဢဝ်ၵွင်ႈတီႈလႂ်မႃးၼႆႉ။ ပိူၼ်ႈမီးဝႆႉပႃးၼႃႇ။ ၵွင်ႈၵေႃႈ ၸၼ်ႉယဝ်ႉ။ ၼမ်ႉလိပ်းဝႆႉၵွၼ်ႇ။ ၶႂ်ႈမဝ်း။ မႂ်းၵိၼ်ၼႄႇ တႃႈၵွင်ႈ။ ဢူဝ်ႇၶေႇ ၵိၼ်ၼႂ်းထႅင်ႈၵမ်းႁႃႉ။ ၼမ်ႉႁူၺ်ႈၼမ်ႉလွႆ။ ဢူဝ်ႇၶေႇ ၶႅမ်ႉ ၵေႃႈ မၼ်းမီးယၢင်ႇလီၵွၼ်ႇၶႃႈ ၵေႃႈၼမ်ႉလိပ်းဝႆႉၵွၼ်ႇၼႃႇ။ ဝႃႈ မိူဝ်ႈလဵဝ်ၵေႃႈ 2 မူင်းၼႃႇ။ မိူဝ်ႈၵႆႈဝႃႈ ႁဝ်းတေဢွၵ်ႇမႃးၼႆႉ မိူဝ်ႈႁဝ်းလၢတ်ႈမိူဝ်ႈၵႆႈ တေမီးမွၵ်ႈတဵင်ႈၼႆၵႃႈ။ ၵမ်းၼႆႉ တေမီးမွၵ်ႈ 2 မူင်းဢႃႈ မႃးၵႂၢင်တၢင်းႁႃႉ ႁႃတၢင်းၵႂႃႇပႆႇႁၼ် တိုၵ်ႉမႃးၼင်ႈပႂ်ႉၸိူင်ႉၼႆၼႄႇ။ ၵမ်းတေၵႂႃႇၶိုၼ်းၼႆႉၶႃႈ ႁဝ်းပူၼ်ႉမႃးၼႃႇ ႁဝ်းပူၼ်ႉတီႈမႃးဝႃႈ ပေႃးၵႂႃႇၶိုၼ်းၵေႃႈ ထႅင်ႈ 28 ၼႃးထီး။ ၵမ်းၼႆႉၶႃႈ ႁၼ် ႁၼ်ဢဝ်ၵႅဝ်ႈမၼ်းၼႃႇ။ 28 ၼႃးထီးဝႃႈၼႃႇ။ ၵမ်းၵွၼ်ႇ ပေႃးၵႂႃႇထိုင်ၵမ်း ႁဝ်းၵေႃႈလၢတ်ႈၵၼ်ထႅင်ႈၵမ်း ၼႆႉၵေႃႈ ၼင်ႈလိုဝ်ႈႁိုဝ်ၵမ်းလူး။ ၵိၼ်ၼမ်ႉၵတ်းလႆႈၵမ်းၵႂႃႇလႃႈ။ မိူဝ်ႈလဵဝ် ႁဝ်းမႃးထိုင်ၸႂ်ဢႅၼ်ႇ ၵူၺ်းၼႃႇ ပႆႇၸႂ်ႈတီႈၼႆႈၶႃႈၼႃႇ။ တီႈဢၼ်ပဵၼ်ႁိူၼ်း ပဵၼ်လၢၼ်ႉတူၼ်ႈမႆႉၼၼ်ႉ တေမီးတၢင်းတႂ်ႈၶႃႈ။ မိူဝ်ႈလဵဝ် တွင်ႉမႆႈၶဝ်ႈၼႃႇ မႃးဝႄႉၵိၼ်ၶဝ်ႈၵမ်း ပီႈၼွင်ႉၽွင်းမီးသင် ဢဝ်ဢွၼ်ၵၼ်ၵၢင်တၢင်းဢေႃႈ မိူဝ်ႈၼႆႉ။ ၶႅမ်ႉၼႃႇၶႃႈ ၶႃႈတႄႉ။ ၶိုၼ်းၼႃႇၶႃႈ ၶပ်ႉလူတ်ႉ။ ၸဝ်ႈၼႃႇႁႃႉ ၶႅမ်ႉယူႇတႄႉ။ ၸႂ်ႈ တီႈလဵဝ်ၼႃႇ။ ၵမ်းတေဢွၼ်ၵၼ်တူၺ်းတၢင်းတႂ်ႈပုၼ်ႉ တၢင်းတႂ်ႈတႄႉၶႅမ်ႉဢႃႈ။ မိူဝ်ႈလဵဝ်ႁဝ်းတိုၵ်ႉမႃးၵိၼ်ၶဝ်ႈ ပေႃးဝႃႈ ၶႂ်ႈဢမ်ႇပႆႇၵိၼ်ၶဝ်ႈ။ ၵမ်းၼႆႉၶဝ်ႈဢႃႈ ႁဝ်းဝႄႉၵိၼ်ၶဝ်ႈၵမ်းၶႃႈ။ လဵဝ်ၵမ်းႁဝ်းပႆၵိၼ်ၶဝ်ႈၵမ်း မိူဝ်ႈလဵဝ်တိုၵ်ႉသင်ႇၵပ်းၶဝ်ႈၶႃႈၼႃႈ။ ပႆၵမ်းၶႃႈ။ ၵမ်းလဵဝ်ၵၼ်။ ဢေႃႈၶႃႈ ၵေႃႈမိူဝ်ႈလဵဝ်ႁဝ်းထႆႇယဝ်ႉၶႃႈၼႃႈ၊ ႁဝ်းၵိၼ်ယဝ်ႉၶႃႈ ဢမ်ႇၸႂ်ႈထႆႇ ဝႃႈၽိတ်း။ ၶႃႈဢမ်ႇၵိၼ်ၼမ်ၼႃႈၼႆႉ ၶႃႈၵိၼ်ၼႃႈၼႆႉ ၶဝ်ၸိူဝ်းၼႆႉၵိၼ်ၼမ်ၼႃႈ။ ၼၼ်ႉဢေႃႈ လႆႈၶွင်ၽႂ်ၵိၼ်ၼႆႉ လႆႈလူး။ မႃးၼႃႈ။ ပိူၼ်ႈၵမ်ႈပွၵ်ႈ ဢူဝ်ႈ ၵိၼ်မႃးၼႆႉ တႄႉၶဝ်ၵိၼ်ၼမ်ဢႃႈၶႃႈ မီးၶႃႈၼႆႉ ၶႃႈၵိၼ်ၶႃႈၼႃႈငႆႈၶႃႈ ဢမ်ႇႁတ်းၵိၼ်ၼမ်ၼႆႉ။ ၵိၼ်လူမ်မႂ်း။ ၵိၼ်လူမ်မႂ်း လူမ်မႂ်း မူတ်းထႅင်ႈဢႃႈၼႃႈ။ ႁဝ်းၵိၼ်ယဝ်ႉၶႃႈ ယဝ်ႉၵေႃႈ မိူဝ်ႈလဵဝ်ႁဝ်းတေႁွင်ႉၵႂႃႇတူၺ်းတီႈၼၼ်ႈ တီႈႁိူၼ်းၼၼ်ႉ ပိူၼ်ႈႁဵတ်းဝႆႉလၢၼ်ႉၵႃႇၾႄး ၼိူဝ်တူၼ်ႈမႆႉၼႃႈ ၼိူဝ်တူၼ်ႈမႆႉ ပိူၼ်ႈႁဵတ်းႁိူၼ်းယူႇ မိူဝ်ႈလဵဝ်ၶႂ်ႈၶႅမ်ႉဝႆႉ ၵမ်ႈပႃးၵႂႃႇ။ ဢူဝ်ႇၶေႇ ပၢႆႇ။ ပၢႆႇၶႃႈ။ ၼၼ်ႉၼႃႇ ထႆႇဢဝ်။ ဢူဝ်ႈ ၼႆႉ ၼႆႉပိူၼ်ႈႁွင်ႉသင်ဝႃႈ တႃႇၸၢင်ႈဢႅၼ်ႇ ၵေႃႈပဵၼ်လၢၼ်ႉၵႃႇၾႄး တီႈမီးၼိူဝ် တီႈပိူၼ်ႈႁဵတ်းဝႆႉတီႈတူၼ်ႈမႆႉ။ လဵဝ်လဵဝ် ဢဝ်ၵေႃႈလႆႈ ပေႃးဝႃႈ ပေႃးႁဝ်း မိူဝ်ႈၵႆႈႁဝ်းၵိၼ်ၶဝ်ႈမႃး ပေႃးႁဝ်းဢမ်ႇၵိၼ်ၼႆ ႁဝ်းၶဝ်ႈၵႂႃႇလႆႈဢၼ်ၼႆႉ။ လႆႈၶႃႈ။ လႆႈႁႃႉ ပႆႁဝ်း။ မိူဝ်ႈၵႆႈ ၵေႃႈဢမ်ႇႁူႉလူး။ ၵူၼ်းၽၢၼ်လူး ၶွင်ၽႅင် ၵၢၼ်မၼ်းၵိၼ် ပဵၼ်ၵၢၼ် ၵိၼ်ပေႃး ပရူဝ်ႇမူတ်ႉၸွမ်းဢႃႈ။ ပႆႁဝ်းၶဝ်ႈမႃး မႃးလႄႈ ၵေႃႈမီးၵႂၢင်ႈဢၼ် ပိူၼ်ႈၶဝ်ႈၵမ်းၵူၵ်းၵူၵ်းၼႆႉ။ ၵေႃႈပိူၼ်ႈမၼ်းၶၢမ်ႈမႃးတီႈသၽၢၼ်းၼႆႉ ၼိုင်ႈၵမ်းသွင်ၵေႃႉဝႆႉၶႃႈၼႃႈ။ မႃး ၶေႃႈၸွင်ႇဝႆႉမႃး တီႈၵူၼ်းထႆမႃးၼႃႈ ၵူၼ်းထႆမႃး။ သွင်ၵေႃႉၼေႃႈ။ ႁႃႉ။ သွင်ၵေႃႉၼေႃႈ။ ဢူဝ်ႇၶေႇ ဢူဝ်ႇၶေႇ ပႆလႄႈ ပႆလႄႈ။ လႆႈ။ ပႆၵႂႃႇသၼ်ႇႁႅင်းၼႃႇ သၼ်ႇႁႅင်းၼႃႇ။ ห้องนั้นจุดจอดรถสาย 8 รถเร็วเชียว นั่นก็ละเอียดไปนะ မၼ်းသၼ်ႇၼႆႉ။ ไม่เป็นไร ไอ้แอปเฟซบุ๊กกูไม่กดหรอก ไอ้พวกเหี้ยที่มันเช็คเหี้ยใน Google Map ไม่เป็นไร ไม่เป็นไร မၼ်းသၼ်ႇႁႅင်းၼႆႉ။ သၽၢၼ်းၵေႃႈသၼ်ႇ ၸႂ်ၵေႃႈသၼ်ႇၼႃႇ မၼ်းၵေႃႈ။ ပႆ ႁႃႉ ပႆဢၢႆႈႁႃႈၼွင်ႉၶႃႈ။ ၵူၼ်းၼမ်ၼႆႉၼႃႇ။ ၵေႃႈ မိူဝ်ႈလဵဝ် ႁႂ်ႈဢွၵ်ႇပၢၵ်ႇၶိုၼ်းၼႃႇ ပေႃးလဵဝ်တီႈႁႂ်ႈမၼ်းမီးႁၢင်ႈၵွၼ်ႇၼႃႇ။ ပိူၼ်ႈပၼ်ၶၢမ်ႈဢႃႈ ၵမ်းသွင်ၵေႃႉၶႃႈၼႃႇ ယွၼ်ႉမိူဝ်ႈ ဢၢႆႈၶဝ်ပႆႇၵႂႃႇထိုင် ပၼ်မႃသွင်တူဝ်ၼႆႉၵႃႈ။ ဢေႃႈ သွင်တူဝ် မၢႆထိုင်သွင်ၸဝ်ႈ ပႆႇလႆႈၸၵ်းၵႂႃႇ။ ၸဝ်ႈ ၸဝ်ႈမႃးၼေႃႈ။ ၵေႃႈ တေဝႃႈသိုဝ်ႈသိုဝ်ႈၼႃႇ ပေႃးမႃးၵေႃႈ တီႈၼႆႈမၼ်းၵႃႈၼႃႇ ၵေႃႈလႆႈၵိၼ်ၼႃႇ ၵေႃႈၶႂ်ႈလီၸႂ်ဝႃႈ ၶႂ်ႈတူၵ်းမွၵ်ႈ 200။ 200 ငိုၼ်းမၢၼ်ႈၵေႃႈ ဢူဝ်း မိုၼ်ႇၼၼ်ႉၼႃႇ။ ၵိူပ်ႇမိုၼ်ႇၼႃႇ။ ဢေႃႈ ၵေႃႈၶႂ်ႈလီၸႂ်ၼႃႇ။ ၵေႃႈတေဝႃႈ ပေႃးဝႃႈတေမႃးဝူၼ်ႉတူၺ်း တေႃႈမၼ်းထိုင်တၢၼ်ႇၼႃႇ မၼ်းထိုင်တၢၼ်ႇၼႃႇ ပေႃးဝႃႈမၼ်းမီးၵႆၼေႃႈ။ ပႄႉၵေႃႈ ၵေႃႈယုၵ်ႉ ယုၵ်ႉ ယုၵ်ႉလႄႈ ႁႃႉ ယုၵ်ႉပႆၸႂ် ၶဝ်ႈၸႂ်ၼႃႇ။ တၢင်းၵေႃႈလူဝ်ႇတူၺ်း ၼႃႈၵေႃႈလူဝ်ႇတူၺ်း။ ဢူဝ်ႇၶေႇ ဢေႃႈၶႃႈ တႃႇမိူဝ်ႈၼႆႉတႄႉ ႁဝ်းၶႃႈတေႁွင်ႉလီၶႃႈၼႃႈ ဢိူဝ်ႈ ၶႃႈၼႃႈ ပေႃးၽႂ်ၶႂ်ႈမႃးၼႆၵေႃႈ မႃးတၢင်းမႄႈၵမ်းပွင်းၼႃႈ။ မိူဝ်ႈၵႆႈႁဝ်းၵႂႃႇၼၼ်ႉ ပိူၼ်ႈႁွင်ႉယၢင်ႇဢဝ်တၢင်းၼိူဝ်ပုၼ်ႉ။ ဢမ်ႇၸႂ်ႈ ထႅင်ႈတီႈဢိူဝ်ႈ။ ဢၼ်ႁဝ်းမႃးထိုင်ဢွၼ်တၢင်းၵွၼ်ႇ ၼေႃႈ။ ၶႂ်ႈတီႈပုၼ်ႉႁႃႉ။ ဢိူဝ်ႈ ဢိူဝ်ႈ မိူဝ်ႈၵႆႈ မႄႈၵမ်းပွင်း ႁဝ်းမႃးထိုင်တီႈၼၼ်ႈၼႆႉ ယဝ်ႉၵေႃႈ ႁဝ်းဝႃႈ ပေႃးၵႂႃႇထိုင်တီႈၼၼ်ႈၼႃႇ ႁဝ်းတေလူင်းမႃးဝႄႉလႄႈ လၢၼ်ႉၵႃႇၾႄး တီႈပဵၼ်တူၼ်ႈမႆႉမိူဝ်ႈၵႆႈၼႃႇ။ ၵွႆးၼႃႇ ႁဝ်းမႃးၵႂၢင်တၢင်း ၵေႃႈလႆႈၼၼ်ႉမႃးထိုင်ဢိတ်းၶႃႈ။ မိူဝ်ႈၼႆႉတႄႉ မႃးတင်းဝၼ်းဢေႃႈၶႃႈ။ ယဝ်ႉၵေႃႈ ၶလိပ်ႉၵေႃႈယၢဝ်းဢိတ်းၵေႃႈ ၶႂၢမ်းဢၼ်ၼႆႉၶႃႈၼႃႇ။ ပေႃးဝႃႈ ၽႂ်ၶႂ်ႈမႃးၼႆၵေႃႈ မႃးလႄႇတီႈတၢင်းမႄႈၵမ်းပွင်းၼႆႉၵေႃႈ ၵျေႃႇဝႆႉၵွၼ်ႇၶႃႈ။ မၼ်းတေမီးတင်းလွႆ မီးတင်းၼမ်ႉ မီးၵူႈမဵဝ်းမဵဝ်းၶႃႈ။ မၼ်းမႃးယူႇႁဵတ်းၼႆ မၼ်းၶႃႈဢမ်ႇၶႂ်ႈမိူဝ်းၼႃႇ။ မိူဝ်ႈလဵဝ်မီး 5 မူင်းၼႃႇ 5 မူင်းၼႃႇ ပႆႇၶႂ်ႈမိူဝ်း ၼမ်ႉဢဝ်ၵႃႈလီၼႃႇ။ ၵေႃႈယႃႇပေလိုမ်း ပႂ်ႉတူၺ်းထႅင်ႈၶႃႈၼႃႇ ဝႃႈႁဝ်းၶႃႈတေႁွင်ႉၵၼ်လီလီလႆႈ ၵႂႃႇတၢင်းလႂ်ၼႆၵေႃႈ ယိၼ်းၸူမ်းၶႃႈ တီႈသပ်ႉသၶရၢႆႉဝႆႉပၼ် တီႈတူၺ်းႁဝ်းၶႃႈ တီႈသႂ်ႇတၢင်းႁၼ်ထိုင် ၵူႈၵေႃႉၵေႃႉၶႃႈၼႃႇ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။ ပၢႆး။